မႂ်ႇသုင်ၼႃႇယၢမ်း ဢၼ်ပဵၼ်မေႃသွၼ်ႁဝ်းၶဝ်တင်းသွင်ၵေႃႉ။ ၵေႃႉၼႆႉၸိုဝ်ႈမေႃသွၼ်ၼၢင်းသႅင်ဢွင်ႇ၊ ၵေႃႉၼႆႉသမ်ႉမေႃသွၼ်ၼၢင်းၶမ်းထုၼ်း တီႈပဵၼ်မေႃသွၼ်ၼႂ်းပၢင်သွၼ်လိၵ်ႈတႆးၶၢဝ်းမႆႈႁဝ်း ၼႂ်းပီ 2026 ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ ဢၼ်ၵဵဝ်ႇၵပ်းလွင်ႈတူဝ်မႄႈလိၵ်ႈတႆးႁဝ်း 18 တူဝ် ဢမ်ႇၼၼ်ၵေႃႈ 19 တူဝ်ၼႆႉ တေမီး ၽႃႉလႄႈ ၾႃႉ ယူႇသွင်တူဝ်ၼႆႉ ၸွင်ႇမေႃသွၼ်ႁဝ်းတိုၵ်ႉသွၼ်ပၼ်လုၵ်ႈႁဵၼ်းၶဝ်တင်းသွင်တူဝ်ယူႇႁိုဝ်ၼႆၵေႃႈ တွပ်ႇပၼ်ၸဝ်ႈသေၵမ်း။ ဢၼ်ပဵၼ်တူဝ်မႄႈလိၵ်ႈတႆး 18 တူဝ်ႁိုဝ် 19 တူဝ် ဢၼ်ၼႂ်းတူဝ်မႄႈလိၵ်ႈတႆးႁဝ်းၼၼ်ႉ မီးတႃႇသွင်တူဝ် ဢၼ် ၽႃႉလႄႈ ၾႃႉၼၼ်ႉ ႁဝ်းၶႃႈတိုၵ်ႉၸႂ်ႉယူႇၼႆၶႃႈၼႃႇ။ ႁဝ်းၵေႃႈတိုၵ်ႉသွၼ်ပၼ်လုၵ်ႈႁဵၼ်းႁဝ်းယူႇၼႆၶႃႈ။ ယဝ်ႉၵေႃႈ တီႈသွၼ်ပၼ်တူဝ်မႄႈလိၵ်ႈတႆးႁဝ်း 18 တူဝ် ဢမ်ႇၼၼ်ၵေႃႈ 19 တူဝ် တီႈမီး ၽႃႉလႄႈ ၾႃႉ ယူႇသွင်တူဝ်ၼႆႉ မေႃသွၼ်ႁဝ်းၶဝ်ၵေႃႈ တိုၵ်ႉသွၼ်ပၼ်လုၵ်ႈႁဵၼ်းၶဝ်ယူႇတင်းသွင်တူဝ် ဢမ်ႇလႆႈဢွၵ်ႇပႅတ်ႈတူဝ်လႂ်ၼႆၵေႃႈ ယဝ်ႉၵေႃႈ လိူဝ်သေၼႆႉ လွင်ႈၾိင်ႈငႄႈၾိင်ႈထုင်း လွင်ႈဝၵ်း လွင်ႈၵႂၢမ်း ၸိူဝ်းၼႆႉ ၸွင်ႇမေႃသွၼ်ႁဝ်းၶဝ်သွၼ်ပၼ်ပႃးလုၵ်ႈႁဵၼ်းၶဝ် ၼင်ႇႁိုဝ်ၶဝ်ပေႃးတေမီးပၢႆးႁူႉပၢႆးႁၼ်ၵႂႃႇ ၸိူဝ်းၼႆႉ ၸွင်ႇမေႃသွၼ်ႁဝ်းၶဝ်သွၼ်ပၼ်ပႃးၶႃႈႁိုဝ်။ ဢၼ်ပဵၼ်ဝၵ်းတႃႇလုၵ်ႈႁဵၼ်းၶဝ် ယဝ်ႉႁဝ်းၵေႃႈၶတ်းၸႂ်သွၼ်ပၼ် ၼင်ႇႁိုဝ်ၶဝ်တေမေႃဝႃႈ မေႃလၢတ်ႈ ယဝ်ႉၵေႃႈ ႁဝ်းၵေႃႈၶတ်းၸႂ်သွၼ်ပၼ်ယူႇၶႃႈ။ ယဝ်ႉၵေႃႈ သမ်ႉထႅင်ႈလွင်ႈၼိုင်ႈ လွင်ႈဢၼ်ယႂ်ႇတႄႉၵေႃႈ ၼင်ႇႁိုဝ်လုၵ်ႈႁဵၼ်းၶဝ် ၼေႃႇတႅၼ်းၶိူဝ်းၶဝ် ပေႃးဝႃႈၶဝ်ၵေႃႈယႂ်ႇမႃး ၼင်ႇႁိုဝ်ၶဝ်ပေႃးတေလႆႈမေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ ၼင်ႇႁိုဝ်ၶဝ်ပေႃးတေလႆႈမေႃၵပ်းသိုပ်ႇပိူၼ်ႈ ၸိူဝ်းၼႆႉ ၸွင်ႇမေႃသွၼ်ႁဝ်းၶဝ်သွၼ်ပႃးယူႇၶႃႈ။ ဢၼ်လွင်ႈၵပ်းသိုပ်ႇ လွင်ႈလၢတ်ႈၸႃ ႁဝ်းၵေႃႈသွၼ်ပၼ်ယူႇၶႃႈ။ ၶွပ်ႈၸႂ်ယိၼ်းၸူမ်းမေႃသွၼ်ႁဝ်းၶဝ်တႄႉတႄႉၼေႃႈ။ လွင်ႈၽၢႆႇၵပ်းသိုပ်ႇ လႄႈ လွင်ႈၽၢႆႇပၢႆးႁူႉပၢႆးႁၼ် ၼင်ႇႁိုဝ်လုၵ်ႈႁဵၼ်းႁဝ်းၶဝ် ပေႃးတေႁတ်းၶဝ်ႈၵႄႈဢွၵ်ႇၵၢင်ပိူၼ်ႈၼၼ်ႉၼႆၵေႃႈ မေႃသွၼ်ႁဝ်းၶဝ်သွၼ်ပႃးယူႇၵူႈၵေႃႉ။ ၵူၺ်းၵႃႈ လုၵ်ႈႁဵၼ်းႁဝ်းၶဝ် ႁႂ်ႈပေႃးမေႃၵႂႃႇၸႂ်ႉတိုဝ်းၼၼ်ႉၼႆ ၶတ်းၸႂ်ၵႂႃႇဝၼ်းတႃႇမိူဝ်းၼႃႈ။ ၶွပ်ႈၸႂ်ယိၼ်းၸူမ်း မေႃသွၼ်ႁဝ်းၶဝ်တင်းသွင်ၵေႃႉတႄႉတႄႉဝႃႈဝႃႈယူႇၶႃႈ။ ဢေႃႈ မႂ်ႇသုင်ၶႃႈ။